ၶေႃႈၶိုၵ်ႉၶမ်ႈ ဢၼ်ပႃးၼႂ်းၶေႃႈပိုၼ်ၽၢဝ်ႇ သုၼ်ႇလႆႈသုၼ်ႇပဵၼ်ၵူၼ်း တင်းမူတ်းမီးဝႆႉ 30 ႁူဝ်ၶေႃႈ။ တႄႇၸဵမ်မိူဝ်ႈၵိူတ်ႇပဵၼ်ၵူၼ်းမႃးယဝ်ႉၼၼ်ႉ ၵူၼ်းၵူႈၵေႃႉမီးၵုင်ႇသိၵ်ႉၶႃႇလႄႈ သုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းၵၼ်။ ၵူၼ်းၵူႈၵေႃႉ ဢမ်ႇလိူၵ်ႈသီၽိဝ်ၼိူဝ်ႉၼင် ယိင်းၸၢႆး ၽႃႇသႃႇတီႈၵိုဝ်းယမ်သင်သေ မီးလွင်ႈၽဵင်ႇပဵင်းၵၼ်ၵူႈၵေႃႉ။ ၵူၼ်းၵူႈၵေႃႉ မီးသုၼ်ႇလႆႈလွင်ႈႁူမ်ႇလူမ်ႈလႄႈ မီးဢသၢၵ်ႈသၢႆၸႂ်ၸဝ်ႈၵဝ်ႇ။ ၽူႈလႂ်ၽႂ်သေဢမ်ႇဝႃႈ ဢမ်ႇထုၵ်ႇလီတဵၵ်းတဵင် ႁႂ်ႈပိူၼ်ႈတၢင်ႇၵေႃႉမႃးပဵၼ်ၶႃႈၸႂ်ႉလႃးလႃး။ တေဢမ်ႇလႆႈၶီႇၼဵၵ်းတဵၵ်းတဵင် ပေႉၵိၼ်ၽႂ်လႃးလႃး။ တေလႆႈသိူၵ်ႈသၢမ်ႇၵူၼ်းၵူႈၵေႃႉ ၸိူင်ႉၼင်ႇသုၼ်ႇလႆႈၵူၼ်းမီး တေႃႇၼႃႈပၵ်းပိူင်ၸိုင်ႈမိူင်း။ ၵူၼ်းၵူႈၵေႃႉ မီးလွင်ႈၽဵင်ႇပဵင်းပဵၼ်ထမ်း ၸွမ်းပၵ်းပိူင်ၸိုင်ႈမိူင်း တေဢမ်ႇလႆႈၸႅၵ်ႇၽေၵၼ်လႃးလႃး။ သင်ၸိူင်ႉဝႃႈ ထုၵ်ႇပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၼႆၸိုင် တိုၼ်းမီးတိုဝ်ႉတၢင်း ယွၼ်းတၢင်းၸွႆႈထႅမ် ၸွမ်းပၵ်းပိူင်ၸိုင်ႈမိူင်းလႆႈ။ တေဢမ်ႇလႆႈတီႉၺွပ်းၽႂ် လိုပ်ႈႁေႃႈၽႂ်ဢွၵ်ႇဝၢၼ်ႈမိူင်း လူၺ်ႈဢမ်ႇၸွမ်းပၵ်းပိူင်ၸိုင်ႈမိူင်း။ ၵူၼ်းၵူႈၵေႃႉ မီးသုၼ်ႇလႆႈပဵၼ်ထမ်း ၸွမ်းပိူင်ဢုပ်ႉပိူင်ႇ လုမ်းတႅပ်းတတ်းတြႃး တေလႆႈပဵၼ်လုမ်းတြႃး ဢၼ်ၵူၼ်းတင်းၼမ် ၶဝ်ႈထွမ်ႇငိၼ်းၸွမ်းလႆႈ။ သင်ပႆႇမီးသၢၵ်ႈသေႇ ပႆႇမီးလၵ်းထၢၼ်ႁွင်းႁပ်ႉဝႃႈ ၵူၼ်းၵေႃႉၼၼ်ႉ မီးတၢင်းၽိတ်းၼႆၸိုင် ပႆႇလႆႈဝႃႈပဵၼ်ၽူႈမီးတၢင်းၽိတ်း။ မီးၶေႃႈယိူင်းဢၢၼ်းဢမ်ႇလီသေ ပိုတ်ႇတူၺ်းထူင်လိၵ်ႈပိူၼ်ႈၸိူဝ်းၼၼ်ႉလႄႈသင် ၶဝ်ႈသွၵ်ႈတဝ်ၼႂ်းႁိူၼ်းယေးပိူၼ်ႈၸိူဝ်းၼၼ်ႉလႄႈသင် တေဢမ်ႇလႆႈႁဵတ်းလႃးလႃး။ ၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းၵူႈၵေႃႉ မီးသုၼ်ႇလႆႈဢွၵ်ႇၶၢဝ်းတၢင်းၵႂႃႇမႃးလႆႈလွတ်ႈလွတ်ႈလႅဝ်းလႅဝ်း။ သင်ၸိူင်ႉဝႃႈ ထုၵ်ႇပၼ်တၢမ်ႇတၢင်းၽိတ်း ဢၼ်ဢမ်ႇပဵၼ်ထမ်းတြႃးၼႆၸိုင် မီးသုၼ်ႇယွၼ်းတၢင်းၸွႆႈထႅမ် ယွၼ်းပိုင်ႈၶူၺ်းၼွၵ်ႈမိူင်းလႆႈ ပၢႆႈၽေးႁႃတီႈသွၵ်ႈႁူမ်ႈၼွၵ်ႈမိူင်းလႆႈ။ ၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းၵူႈၵေႃႉ မီးသုၼ်ႇလႆႈပဵၼ်ၵူၼ်းၼႂ်းၸိုင်ႈမိူင်းလႂ်မိူင်းၼၼ်ႉလႆႈ။ သင်ဝႃႈမီးၵၢင်ၸႂ် ၶႂ်ႈပဵၼ်ၵူၼ်းတၢင်ႇမိူင်းၵေႃႈ မီးသုၼ်ႇလႆႈပဵၼ်ၵူၼ်းတၢင်ႇမိူင်းလႆႈ။ သင်ဝႃႈဢႃႇယုထိုင်မႃးယဝ်ႉ ယိင်းၸၢႆးၵူႈၵေႃႉ မီးသုၼ်ႇလႆႈၵူပ်ႉၵူႈပဵၼ်ႁိူၼ်းၵၼ် ၸွမ်းၼင်ႇၵၢင်ၸႂ်ၸဝ်ႈၵဝ်ႇ။ ၵူၼ်းၵူႈၵေႃႉ မီးသုၼ်ႇပဵၼ်ၸဝ်ႈၶွင်ၶူဝ်းၶွင်ၸဝ်ႈၵဝ်ႇ။ ၵူၼ်းၵူႈၵေႃႉ မီးသုၼ်ႇလႆႈၵိုဝ်းယမ် လွတ်ႈလွတ်ႈလႅဝ်းလႅဝ်း။ သင်ဝႃႈမီးၵၢင်ၸႂ် ၶႂ်ႈလႅၵ်ႈလၢႆႈၽႃႇသႃႇၵိုဝ်းယမ်ၵေႃႈ လႅၵ်ႈလၢႆႈလႆႈ။ ၵူၼ်းၵူႈၵေႃႉ မီးသုၼ်ႇလၢတ်ႈဢွၵ်ႇ ႁဵတ်းသၢင်ႈလႆႈ လွတ်ႈလွတ်ႈလႅဝ်းလႅဝ်း။ ၵူၼ်းၵူႈၵေႃႉ မီးသုၼ်ႇလႆႈၶဝ်ႈႁူမ်ႈႁဵတ်းသၢင်ႈ ၸွမ်းမုၵ်ႉၸုမ်းဢၼ်လႆႈၵေႃႇတင်ႈမႃး လူၺ်ႈလွင်ႈငမ်းယဵၼ်ပဵၼ်ထမ်း ၸိူဝ်းၼၼ်ႉလႆႈသဵင်ႈသဵင်ႈ။ မီးသုၼ်ႇလႆႈလိူၵ်ႈပၼ်ၶႅပ်းၵၢင်ၸႂ် လိူၵ်ႈလူင်ပွင်ၸိုင်ႈ တႃႇဝၢၼ်ႈမိူင်းလႆႈ။ မီးသုၼ်ႇလႆႈၸၢမ်ႇၵူၺ်ႈ လွင်ႈၵမ်ႉၸွႆႈပၼ် ၽႄႉၵင်ႈပၼ် တႃႇတူင်ႇဝူင်းၵူၼ်းလႆႈ။ ၵူၼ်းၵူႈၵေႃႉ မီးသုၼ်ႇလႆႈၶဝ်ႈထိုင် ႁဵတ်းၵၢၼ်ဢၼ်လႆႈငိုၼ်းၵႃႈၸၢင်ႈ ဢၼ်ၵိုင်ႇငၢမ်ႇလႄႈ ပဵၼ်ထမ်းတြႃး။ ၵူၼ်းၵူႈၵေႃႉ မီးသုၼ်ႇလႆႈလိုဝ်ႈ မီးဝၼ်းလိုဝ်ႈ။ ၵူၼ်းၵူႈၵေႃႉ မီးသုၼ်ႇလႆႈယူႇၸွမ်း လွင်ႈယူႇသဝ်းၵိၼ်သၢင်ႈၵူၼ်း တဵမ်တဵမ်ထူၼ်ႈထူၼ်ႈလႄႈ မီးသုၼ်ႇယူတ်းယႃတူဝ်လႆႈ။ ၵူၼ်းၵူႈၵေႃႉ မီးသုၼ်ႇလႆႈႁဵၼ်းႁူႉ ဢဝ်တၢင်းမေႃပိင်ႇၺႃႇ တီႈဢေႇသုတ်း ႁႂ်ႈလႆႈႁဵၼ်းႁူႉထိုင်ၸၼ်ႉငဝ်ႈ လူၺ်ႈဢမ်ႇလူဝ်ႇသဵင်ႈငိုၼ်း ၵႃႈႁဵၼ်းသင်သေမဵဝ်း။ ၵူၼ်းၵူႈၵေႃႉ မီးသုၼ်ႇလႆႈၶဝ်ႈႁူမ်ႈႁဵတ်းၸွမ်း ႁိင်ႈထုင်းႁိမ်းႁွမ်းၸဝ်ႈၵဝ်ႇ။ ၵူၼ်းၵူႈၵေႃႉ တေလႆႈႁဵတ်းၸွမ်း ၶေႃႈၶိုၵ်ႉၶမ်ႈ သုၼ်ႇလႆႈသုၼ်ႇပဵၼ်ၵူၼ်း ၸိူဝ်းဢၼ်ၼႄမႃး ၼႂ်းၽိုၼ်လိၵ်ႈၼႆႉ ၼၵ်းၼၵ်းၼႃၼႃ။ ၵူၼ်းၵူႈၵေႃႉ တေလႆႈၼပ်ႉထိုဝ် တေဢမ်ႇလႆႈလူလၢႆ သုၼ်ႇလႆႈသုၼ်ႇပဵၼ်ပိူၼ်ႈတၢင်ႇၵေႃႉ။ ၽူႈလႂ်ၽႂ်သေဢမ်ႇဝႃႈ တိုၼ်းတေဢမ်ႇလႆႈပူၼ်ႉပႅၼ် ၶေႃႈမၵ်းမၼ်ႈပိုၼ်ၽၢဝ်ႇၼႆႉလႃးလႃး။